မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈယဝ်ႉၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ၊ ၶၢဝ်းယၢမ်း 9 မူင်း 34 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပုၵ်းတႆးတိုၼ်ႇၼႆႉၼေႃႈ ၵေႃႈၶႂ်ႈမႃးပုၵ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ တူင်ႉတူဝ်လႄႈ တူင်ႉတိုၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ထိုင်ၶၢဝ်းယၢမ်းယဝ်ႉၼႆႉ တီႈပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈ မႃးတူင်ႉတူဝ်တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇၼႆႉၼေႃႈ တေမီးသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ လုင်းႁဵင်ဝၢၼ်ႈ လုင်းႁဵင်လွႆဝတ်ႉ လႄႈ ပလိၵ်ႈမၢၼ်ႈၼႆႉၼေႃႈ ၵႂႃႇႁႄႉႁၢမ်ႈမေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ တီႈဢၼ်ၵူတ်ႇထတ်းပၼ် ပၢႆးယူႇလီ ပေႃႈမႄႈၵူၼ်းမိူင်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းၶၢင် KIA တီႈၸႄႈဝဵင်းၵူတ်ႉၶၢႆၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈၼႆႉၼေႃႈ ထုၵ်ႇၸႂ်ၶလိပ်ႉဝီႇတီႇဢူဝ်ႇ ၼႂ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ ၵေႃႈ ဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ၼင်ႇႁိုဝ်ပေႃးတေလႆႈ ပဵၼ်ႁႅင်းၸႂ်ပၼ်ၶႃႈ ၸၢႆးၼုမ်ႇၼေႃႈ ႁႂ်ႈပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ လူင်းၼႂ်းၶျွင်ႈယူႇထုပ်ႉထႅင်ႈၼမ်ၼမ်ၼႆႉၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈၸၢႆးၼုမ်ႇလႆႈဢဝ်ၶလိပ်ႉဝီႇတီႇဢူဝ်ႇ တၢင်ႇလူင်းပူၼ်ၶျွင်ႈယူႇထုပ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ လုင်းႁဵင်ဝၢၼ်ႈလွႆဝတ်ႉ လႄႈ ပလိၵ်ႈမၢၼ်ႈၼႆႉၼေႃႈ ၵႂႃႇႁႄႉႁၢမ်ႈမေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဢၼ်ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းၼႆႉၼေႃႈ ယၢမ်း ၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းႁၢဝ်ႈႁႅင်း ၼႂ်းလုမ်ႈၾႃႉလႄႈ ၶႃႈသၢႆၸႂ်ၵူၼ်းၼႂ်းလုမ်ႈၾႃႉ ၵႂႃႇၸမ် 5 သႅၼ်ၼၼ်ႉၼႃႇ။ မိူဝ်ႈလဵဝ် ၸိူဝ်ႉမႅင်းႁွတ်ႈထိုင် ၼႂ်းမိူင်းၸိုင်ႈတႆးယဝ်ႉသေ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၶတ်းၸႂ်ႁဵတ်းသၢင်ႈ ၵူတ်ႇထတ်းပၼ်ပၢႆးယူႇလီ ၵူၼ်းမိူင်းသေတႃႉ ထုၵ်ႇလုင်းႁဵင်လွႆဝတ်ႉ လႄႈ ပလိၵ်ႈမၢၼ်ႈ ၵႂႃႇၶတ်းၶႂၢင်ႁႄႉႁၢမ်ႈၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 13 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်း 15 မိၼိတ်ႉၼၼ်ႉၼႃႇ လုင်းႁဵင်ဝၢၼ်ႈလွႆဝတ်ႉ လႄႈ ၽူႈမၢႆဢိူင်ႇ ဢိၵ်ႇတင်းပလိၵ်ႈမၢၼ်ႈသွင်ၵေႃႉ ႁူမ်ႈၵၼ်သေ ၵႂႃႇဢွင်ႈတီႈဢၼ်မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပိူဝ်ႈၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၸိူဝ်းၵႂႃႇမႃးတီႈၵုၼ်ၼွင်လိူင်း ၼိူဝ်သဵၼ်ႈတၢင်းၼႂ်းၵႄႈၵၢင်ဝၢၼ်ႈၼႃးၶၢၼ် လႄႈ ဝဵင်းၵဵင်းတွင်းၼႆယဝ်ႉ။ လုင်းႁဵင်လွႆဝတ်ႉ လၢတ်ႈထၢမ်ဝႃႈ သူပဵၼ်ၵူၼ်းၸုမ်းလႂ် လႆႈႁပ်ႉၶေႃႈသင်ႇၽႂ်သေ မႃးပႂ်ႉ ယွၼ်ႉသင်လႄႈ မႃးပႂ်ႉယူႇတီႈၼႆႈ ပေႃးဢမ်ႇလႆႈၶႂၢင်ႉတီႈႁဝ်း ၽႂ်တေဢမ်ႇလႆႈမႃးပႂ်ႉ ဝႃႈၼႆယူႇ။ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ တွပ်ႇပၼ်ၶိုၼ်းဝႃႈ ႁဝ်းပဵၼ်မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႄႈ မႃးပႂ်ႉၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၸိူဝ်းၵႂႃႇမႃးၼိူဝ်သဵၼ်ႈတၢင်းၼႆႉ ယွၼ်ႉဝႃႈ တၢင်းၽၢႆႇ RCSS ၵေႃႈ မႆႈၸႂ်ၵူၼ်းမိူင်း တိတ်းၸပ်းၶူဝ်ႇဝိတ်ႉ 2019 လႄႈ ၸင်ႇလႆႈႁပ်ႉပုၼ်ႈၽွၼ်း မႃးပႂ်ႉၵူတ်ႇထတ်းဢွင်ႈတီႈၼၼ်ႉယူႇ။ ၶိူင်ႈယိပ်းဢၼ်ပဵၼ်ၽေးတေႃႇၵူၼ်းတင်းၼမ်ၼၼ်ႉၵေႃႈ ႁဝ်းဢမ်ႇလႆႈဢဝ်သင်မႃး ဝႃႈၼႆ။ ယွၼ်ႉလုင်းႁဵင်လွႆဝတ်ႉ လႄႈ ပလိၵ်ႈမၢၼ်ႈ ဢမ်ႇယွမ်းပၼ် မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းသေ ယူႇတီႈမေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၸင်ႇလႆႈပွၵ်ႈမိူဝ်းၶိုၼ်းဢွင်ႈတီႈယူႇယဝ်ႉ။ ဢဝ်လွင်ႈတၢင်းပိူင်ပဵၼ် သပ်းလႅင်းၼႄပၼ်တီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS သေ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 2020 လိူၼ် 5 မူၼ်း ပီတႆး 2114 ၼီႈၼၼ်ႉၵေႃႈ သိုၵ်းမၢၼ်ႈ တပ်ႉ ၶမယ 153 ၵႂႃႇလၢတ်ႈတီႈ ပေႃႈမႄႈၵူၼ်းမိူင်း ဝၢၼ်ႈမႆႉပူၵ်ႇ ဢိူင်ႇၼႃးမွၼ် ၸႄႈဝဵင်းမိူင်းပၼ်ႇ ဝႃႈ ဢမ်ႇပၼ်မေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉ ၵူၼ်းမိူင်း ၵဵဝ်ႇလူၺ်ႈ ၶူဝ်ႇဝိတ်ႉ 2019 လိူဝ်ၼၼ်ႉၼႃႇ တဵင်ၵႂၢမ်းဝႆႉထႅင်ႈ သင်ၶဝ်ႁူႉဝႃႈ မေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵႂႃႇၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉၵူၼ်းမိူင်း လွင်ႈၶူဝ်ႇဝိတ်ႉ 2019 ၼႂ်းဝၢၼ်ႈၸိုင် တေတီႉၺွပ်းၵူၼ်းဝၢၼ်ႈမႆႉပူၵ်ႇ သႂ်ႇၶွၵ်ႈ ဝႃႈၼႆယူႇ။ ယွၼ်ႉသိုၵ်းမၢၼ်ႈ ဢမ်ႇၶႂ်ႈပၼ်မေႃယႃ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉၵူၼ်းမိူင်း ၼႂ်းဢိူင်ႇၼႃးမွၼ်လႄႈ သိုၵ်းမၢၼ်ႈၵႂႃႇပိုတ်ႇၼႃႈသိုၵ်း ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်တီႈႁိမ်းၸမ် ဝၢၼ်ႈၼႃးမွၼ် ဢိူင်ႇၼႃးမွၼ် ၸႄႈဝဵင်းမိူင်းပၼ်ႇ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 5 2020 လိူၼ် 5 လွင်ႈ 5 ၶမ်ႈ ပီတႆး 2114 ၼီႈၼၼ်ႉ ဝႃႈၼႆ။ ၼင်ႇႁိုဝ်ၵူၼ်းမိူင်းတႆး ပေႃးတေလႆႈႁပ်ႉလွင်ႈၵူတ်ႇထတ်းပၢႆးယူႇလီ လႄႈ ထွမ်ႇၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ 2019 ဢိၵ်ႇတင်းၽေးယႃႈမဝ်းၵမ်ၼၼ်ႉၼႃႇ ယူႇတီႈ တပ်ႉသိုၵ်းၸိုင်ႈတႆး RCSS တေႁႃလွၵ်းလၢႆးသေ ၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇၶဝ်ႈထိုင်လႆႈၼၼ်ႉယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လုင်းႁဵင်ဝၢၼ်ႈလွႆ လုင်းႁဵင်ဝၢၼ်ႈလွႆပွတ်းၼေႃႈ လႄႈ ၽူႈမၢႆဢိူင်ႇၼေႃႈ ဢိၵ်ႇတင်းပလိၵ်ႈမၢၼ်ႈထႅင်ႈသွင်ၵေႃႉၼႃႇၼေႃႈ ၵေႃႈမႃးႁႄႉႁၢမ်ႈၼႆႉၼေႃႈ ဢမ်ႇပၼ် မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႃႇၼေႃႈ တႃႇတေမႃးပႂ်ႉၵူတ်ႇထတ်းပၼ် လွင်ႈပၢႆးယူႇလီ ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ယွၼ်ႉဝႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈမႆႈၸႂ်တွၼ်ႈတႃႇ ပေႃႈမႄႈပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ မႃးၵူတ်ႇထတ်းပၼ်ၼႆႉၼေႃႈ။ ၵူၺ်းၵႃႈ လုင်းႁဵင်ဝၢၼ်ႈလွႆပွတ်းလႄႈ ပလိၵ်ႈမၢၼ်ႈ ဢမ်ႇပၼ်ၵူတ်ႇထတ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်မွင်ၸႂ်ၸွမ်းတႄႉၶႃႈ။ ႁဝ်းၶႃႈပဵၼ် တပ်ႉသိုၵ်းၸိုင်ႈတႆး တေမႃးတူၺ်းထိုင်ဝၼ်းၼႆႉၼေႃႈ လွင်ႈပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူၺ်းၵႃႈ သမ်ႉဢမ်ႇလႆႈၼႆႉၼေႃႈ။ ၵွပ်ႈဝႃႈ ပူႇႁဵင်ၼႆႉၼေႃႈ ပူႇႁဵင်လႄႈ ၽူႈမၢႆဢိူင်ႇၼႆႉၼေႃႈ ဢိၵ်ႇတင်းပလိၵ်ႈမၢၼ်ႈၼႆႉၼေႃႈ မႃးႁႄႉႁၢမ်ႈဢဝ်ဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပွၵ်ႈၵမ်းသွင်ၼႆႉၼေႃႈ တီႈသိုၵ်းမၢၼ်ႈၵေႃႈ ယၢမ်ႈႁႄႉႁၢမ်ႈၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼေႃႈ ဢၼ်ပဵၼ်မေႃယႃၼႆႉၼေႃႈ တီႈဢိူင်ႇၼႃးမွၼ်ၼႆႉၼေႃႈ ၸႄႈဝဵင်းမိူင်းပၼ်ႇ မႃးယဝ်ႉမိူၼ်ၵၼ်ၼႆႉၼေႃႈ မိူဝ်ႈလိူၼ်ထီႉ 5 ၼႆႉၼေႃႈ 2020 ပူၼ်ႉမႃးၼၼ်ႉမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ပွၵ်ႈၵမ်းသွင်ၼႆႉၼေႃႈ တီႈသိုၵ်းမၢၼ်ႈ လႄႈ လုင်းႁဵင်ၼႆႉၼေႃႈ ဝၢၼ်ႈလွႆပွတ်းၼႆႉၼေႃႈ ဢၼ်ၼႆႉၵေႃႈ ယူႇဝႆႉၼႂ်းဝဵင်းၵဵင်းတွင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈဢမ်ႇလီၼႆႉၼေႃႈ တွၼ်ႈတႃႇပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆး မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ တေမႃးၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ၼႆႉၼေႃႈ။ ၵူၺ်းၵႃႈ ပူႇႁဵင်ဝၢၼ်ႈလႄႈတင်း ပလိၵ်ႈမၢၼ်ႈၼႆႉၼေႃႈ လႄႈ ၽူႈမၢႆဢိူင်ႇ သမ်ႉမႃးႁႄႉႁၢမ်ႈဢဝ်ဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သိုၵ်းမၢၼ်ႈၶဝ် ဢမ်ႇတွၼ်ႉမႃးႁဵတ်းၽွၼ်းလီၽၼ်းသင် ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ မီးတႄႉ မႃးႁဵတ်းႁႂ်ႈပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၺႃးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၵူၺ်းၼႆႉၼေႃႈ။ ၶၢဝ်းတၢင်း 72 ပီ 73 ပီမႃးၼႆႉၼႆႉၼေႃႈ သိုၵ်းမၢၼ်ႈၶဝ် ၶဝ်ႈမႃးမိူင်းသၼ်လွႆၸိုင်ႈတႆးႁဝ်းၶႃႈသေလႄႈ မႃးပေႉၵိၼ်လူလၢႆၼႃႇ ႁႅမ်တၢႆ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ တင်းၼမ်တင်းလၢႆၼႆႉၼေႃႈ။ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၶႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ ဢွၼ်ၵၼ်ပွင်ႇၸႂ်သေၵမ်းၼႆႉၼေႃႈ။ ႁဝ်းၶႃႈ ထိုင်ၶၢဝ်းယၢမ်းယၢဝ်းၼႆႉၼေႃႈ လႆႈမႃးၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းမၢၼ်ႈလႄႈ တပ်ႉသိုၵ်းၶၢင် KIA ၼႆႉၼေႃႈ ပဵၼ်ပၢင်တိုၵ်းၵၼ်တီႈ ၵူတ်ႉၶၢႆၼႆႉၼေႃႈ။ သိုၵ်းမၢၼ်ႈပုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ်သေတႃႉ တေႃႇထိုင်ထူၼ်ႈပႅတ်ႇၼႆႉၼေႃႈ 2020 သဵင်ႈသေတႃႉ မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 6 2020 ၶႃႈ။ လိူၼ် 7 လွင်ႈ 12 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၶမ်ႈ ယၢမ်းၵၢင်ၼႂ်ၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼွင်ၽၢၼ်း ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ တၢင်းႁိုင်မွၵ်ႈ 2 ၸူဝ်ႈမူင်း ဝႃႈၼႆ။ ပၢင်တိုၵ်းလႆႈပဵၼ်ၵႂႃႇ ယၢမ်းၵၢင်ၼႂ်ၸဝ်ႉ 6 မူင်း တေႃႇထိုင် 3 မူင်းၸိူဝ်းၼႆႉသေ ၵူၼ်းၼႂ်းပိုၼ်ႉတီႈ ဢွၼ်ၵၼ်တူၵ်းၸႂ်ၵူဝ်ႁႄလႄႈ လႆႈၶၢႆႉပၢႆႈၵႂႃႇယူႇသွၼ်ႈသဝ်း တီႈဢွင်ႈတီႈပၢႆႈၽေး မီးၸိုဝ်ႈဝႃႈ သုတ်ႉဢွင်ႇၼႆႉၼေႃႈ ဢၼ်မီးၼႂ်းၸႄႈဝဵင်းၵူတ်ႉၶၢႆ ဝႃႈၼႆယဝ်ႉ။ ဢူးၼွင်ႇလၢတ်ႈၼႆႉၼေႃႈ ၽူႈၶဝ်ႈၶွမ်ႇမတီႇ ဢွင်ႈတီႈပၢႆႈၽေး သုတ်ႉဢွင်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ယွၼ်ႉသိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ်လႄႈ ၵူၼ်းဝၢၼ်ႈမွၵ်ႈ 30 ၵေႃႉ လုၵ်ႉတီႈဝၢၼ်ႈသေ ပၢႆႈမႃး။ ယွၼ်ႉၽွင်းယၢမ်းတေႃႈလဵဝ်သမ်ႉ လူင်ပွင်ၸိုင်ႈ မီးလွင်ႈၵုမ်းၵမ် လွင်ႈၵႂႃႇမႃးဝႆႉလႄႈ လွင်ႈၵိၼ် လွင်ႈယမ်ႉ လွင်ႈယူႇသၢင်ႈၵိၼ်သဝ်း တီႈဢွင်ႈတီႈပၢႆႈၽေး ဢမ်ႇၵုမ်ႇထူၼ်ႈ သင်ပဵၼ်လႆႈ ၶႂ်ႈပွၵ်ႈမိူဝ်း ၶႂ်ႈႁႂ်ႈပၢင်တိုၵ်း ၵိုတ်းလိုဝ်ႈဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းၵေႃႈ ဢမ်ႇပႆႇၵိုတ်းၼႆႉၼေႃႈ မီးယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ်တႄႉ ၸဵမ်မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 2020 လိူၼ် 7 လွင်ႈ 11 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းတၢမ်းၶမ်ႈၼၼ်ႉ ပွၵ်ႈၼိုင်ႈ မိူဝ်ႈဝႃး ယၢမ်းၵၢင်ၼႂ် သမ်ႉပဵၼ်ထႅင်ႈပွၵ်ႈၼိုင်ႈသေ ယၢမ်းတၢမ်းၶမ်ႈတႄႉ ယဵၼ်ဝႆႉယူႇၼႆယဝ်ႉ။ ၼႂ်းပီ 2020 ၼႆႉသမ်ႉ ပိုၼ်ႉတီႈၵမ်ႈၽွင်ႈ ပၢင်တိုၵ်းယဵၼ်ယူႇလႄႈ ၵူၼ်းပၢႆႈၽေးၵမ်ႈၽွင်ႈ ၶိုၼ်းပွၵ်ႈမိူဝ်းၸူးဝၢၼ်ႈၽႂ်မၼ်းသေ မိူဝ်းၽုၵ်ႇသွမ်ႈၼႂ်းႁႆႈၼႂ်းသူၼ်ၶိုၼ်း။ ၵူၺ်းၵႃႈ သိုၵ်းမၢၼ်ႈတင်းသိုၵ်းၶၢင် KIA သမ်ႉၶိုင်ႈၵၢင်ႉပဵၼ်ပၢင်တိုၵ်းၵၼ် ၸွမ်းႁိမ်းဝၢၼ်ႈထႅင်ႈလႄႈ ၵူၼ်းဝၢၼ်ႈဢၼ်ၵႂႃႇႁဵတ်းႁႆႈႁဵတ်းသူၼ်ၸိူဝ်းၼၼ်ႉၼႃႇ ၶမ်ၵိုတ်းဝႆႉယူႇတီႈၼႂ်းၵႄႈၵၢင်ပၢင်တိုၵ်းၵေႃႈမီးၼႆယဝ်ႉ။ ဝၢႆးသေ သိုၵ်းမၢၼ်ႈတင်း ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ် သိုၵ်းရၶႅင်ႇ AA၊ သိုၵ်းလွႆတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇၵိုတ်းတိုၵ်း ၽၢႆႇလဵဝ်ယဝ်ႉၼၼ်ႉၼႃႇ ၼႂ်းလိူၼ်ထူၼ်ႈ 6 2020 ၼႆႉ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် ၶိူဝ်းၶိူဝ်းယႂ်းယႂ်း ၼႂ်းၸိုင်ႈတႆးပွတ်းႁွင်ႇသေဢမ်ႇၵႃး ႁၢၼ်ႉတေႃႇမိူဝ်ႈလဵဝ် သွင်ၽၢႆႇ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်း တေႃႇၵၼ်ၼႂ်းပိုၼ်ႉတီႈၵမ်ႈၽွင်ႈယူႇ။ ၵမ်းၼႆႉသမ်ႉ သိုၵ်းမၢၼ်ႈတင်း တပ်ႉသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ထႅင်ႈလႄႈ ၵူၼ်းၼႂ်းပိုၼ်ႉတီႈ ၸိုင်ႈတႆးပွတ်းႁွင်ႇ ဢၼ်ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းၵၼ်ထႅင်ႈ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇလူတ်းလူင်း လူတ်းယွမ်းလူင်းၵႂႃႇလႆႈၼႆႉၼေႃႈ။ ၵမ်းၵမ်းပဵၼ်ပၢင်တိုၵ်းၵၼ် သိုၵ်းမၢၼ်ႈလႄႈတင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈလီ တပ်ႉသိုၵ်းလွႆတဢၢင်း TNLA ၵေႃႈယႃႇၼႆႉၼေႃႈ သမ်ႉမႃးထႅင်ႈ တပ်ႉသိုၵ်းၶၢင် KIA ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၼမ်တႄႉတႄႉၶႃႈ ၼမ်လိူဝ်သေပိူၼ်ႈၼႂ်းၵမ်ႇၽႃႇၵေႃႈဝႃႈလႆႈၶႃႈ ပီႈၼွင်ႉတႆး ၽႅၼ်ႇယၢဝ်းၶႃႈၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းၼၼ်ႉ ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ။ ဝၼ်းၼိုင်ႈယဝ်ႉ ဝၼ်းၼိုင်ႈ လိူၼ်ၼိုင်ႈ ပီၼိုင်ႈၼႆႉၼေႃႈ ပဵၼ်မႃးၸိူင်ႉၼႆၶႃႈ ၶၢဝ်းတၢင်း 72 ပီ 73 ပီၼႆႉၼေႃႈ။ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈလႆႈၺႃး တၢမ်ႇလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ဢမ်ႇဝႃႈတေပဵၼ်ၶၢဝ်းႁဵတ်းႁႆႈ ႁဵတ်းသူၼ် ႁဵတ်းၼႃး ၸႃႉၵႂႃႇၸိူဝ်းၼႆႉၶႃႈ။ ပၢင်တိုၵ်းၵေႃႈ ပဵၼ်လႆႈယူႇၵူႈမိူဝ်ႈၵူႈဝၼ်း ၵူႈလိူၼ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈပၢႆႈလႆႈၼီ လႆႈၶီလႆႈမႆႈၼႆႉၼေႃႈ။ ၵွပ်ႈပၢင်တိုၵ်းသိုၵ်းသိူဝ်ၼႆႉၵေႃႈ မႃးပီယၢဝ်းၶၢဝ်းႁိုင်တႄႉတႄႉၼေႃႈ။ ဢၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းၵေႃႈ ဢမ်ႇပႆႇ ယဵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၵေႃႈဝႃႈလႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၶႃႈ။ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မိူင်းဢမေႇရိၵၢၼ်ႇ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 2,234,475 ၵေႃႉၶႃႈ။ မီးၵူၼ်းလႆႈလူႉတၢႆ 119,941 ၵေႃႉ။ ထီႉသွင် ပဵၼ်ဝႆႉမိူင်းပရႃႇသိလ်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 960,309 ၵေႃႉ။ မီးၵူၼ်းလႆႈလူႉတၢႆ 46,665 ၵေႃႉၶႃႈ။ ထီႉသၢမ် ပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 561,091 ၵေႃႉ မီးၵူၼ်းလႆႈလူႉတၢႆ 7,660 ၵေႃႉၶႃႈ။ ထီႉသီႇ ပဵၼ်ဝႆႉမိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 368,389 ၵေႃႉ မီးၵူၼ်းလႆႈလူႉတၢႆ 12,274 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 299,251 ၵေႃႉ မီးၵူၼ်းလႆႈလူႉတၢႆ 42,153 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ဢၼ်ၶဝ်ႈၵႂႃႇၵူႈဝၢၼ်ႈ ယဝ်ႉၵေႃႈၵူႈမိူင်းၼႆႉၼေႃႈ မီးၵူၼ်းလႆႈၸပ်းၵႂႃႇတင်းမူတ်း 8,418,610 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယွၼ်ႉၶူဝ်ႇဝိတ်ႉ 2019 ယဝ်ႉၼႆႉၼေႃႈ 451,672 ၵေႃႉၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇသေၼႆႉၶႃႈ မႃးတူၺ်း မိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးၶႃႈ ဢိတ်းၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 263 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 185 ၵေႃႉ။ မီးၵူၼ်းလႆႈလူႉတၢႆယဝ်ႉ ႁူၵ်းၵေႃႉၼႆႉၼေႃႈ။ သိုပ်ႇသေၼႆႉ မႃးတူၺ်းတၢင်းမိူင်းၸိုင်ႈထႆးၼႆႉၼေႃႈ။ မိူင်းၸိုင်ႈထႆးၵေႃႈ ဝၼ်းမိူဝ်ႈၼႆႉ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 3,141 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 2,997 ၵေႃႉၶႃႈ။ မီးၵူၼ်းလႆႈလူႉတၢႆ 58 ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ မိူင်းၸိုင်ႈထႆး လႄႈ မိူင်းႁူမ်ႈတုမ် မိူင်းမၢၼ်ႈတႄႉၵေႃႈ ဢမ်ႇပေႃးႁၢဝ်ႈႁႅင်းသင်ယဝ်ႉၼႆႉၼေႃႈ။ ၵူၺ်းၵႃႈၵေႃႈ ဢမ်ႇပႆႇႁၢႆ 100% ၼႆႉၼေႃႈ။ ၵေႃႈ ၶႅၼ်းၼမ်မႃးတႄႉတႄႉယဝ်ႉၼႆႉၼေႃႈ မိူင်းႁူမ်ႈတုမ် လႄႈ မိူင်းၸိုင်ႈထႆး။ ၵူၺ်းဝၼ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးၶႃႈ တီႈမိူဝ်းယူႇ တီႈမိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တႃႇတေပွၵ်ႈမႃးၶိုၼ်းၼႂ်းမိူင်းၸိုင်ႈထႆးၼႆႉၼေႃႈ ဢမ်ႇငၢႆႈၶႃႈ ဝၼ်းမိူဝ်ႈလဵဝ်ၼႆႉၼေႃႈ။ ႁဵတ်းသင်လႄႈဝႃႈဢမ်ႇငၢႆႈၼႆႉၼေႃႈ ၵွပ်ႈဝႃႈ မိူင်းထႆးတိုၵ်ႉလႆႈၸႂ်ႉမၢႆမီႈ ဢၼ်ၵုမ်းထိင်းဝႆႉ ၶူဝ်ႇဝိတ်ႉ 2019 ယူႇလႄႈၼႆႉၼေႃႈ။ သင်ဝႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်း လႄႈ ၸၢဝ်းလူၵ်ႈၼႆႉၼေႃႈ သင်ဝႃႈတေၶဝ်ႈမႃးမိူင်းထႆးလႆႈၼႆႉၼေႃႈ ၵေႃႈမိူၼ်ၼင်ႇၼႂ်းၶၢဝ်ႇလၢတ်ႈဝႆႉဝႃႈ တေလႆႈမီးငိုၼ်းဢမေႇရိၵၢၼ်ႇ 100,000 တေႃႇလႃႇၼႆႉၼေႃႈ။ 100,000 တေႃႇလႃႇၼႆႉ ၼမ်ယူႇၶႃႈႁႃႉၼႆ ၼမ်ယူႇၶႃႈ။ ၵေႃႈတူၵ်းယူႇမႅၼ်ႈငိုၼ်းထႆး မွၵ်ႈ 3 လၢၼ်ႉပၢႆၼႆႉၼေႃႈ။ ဢေႃႈၶႃႈ သင်ဝႃႈပဵၼ်ငိုၼ်းမၢၼ်ႈၼႆတႄႉၵေႃႈ တေၼမ်မွၵ်ႈၵႃႈႁိုဝ်ၶႃႈ။ ၵေႃႈငိုၼ်းထႆးၵေႃႈ 3 လၢၼ်ႉပၢႆၼႆႉၼေႃႈ။ ယဝ်ႉၵေႃႈတေမီးဝႂ်လပ်ႉလွင်းၽႅတ်ႉပႃးထႅင်ႈၼႆႉၼေႃႈ။ ဢၼ်ၼႆႉၶႃႈ တေလႆႈဝႃႈပဵၼ်လွင်ႈယၢပ်ႇတႄႉတႄႉၼႆႉၼေႃႈ ဝၼ်းမိူဝ်ႈၼႆႉၼေႃႈ။ တႃႇပီႈၼွင်ႉတႆးၶႃႈ ဢမ်ႇဝႃႈပီႈၼွင်ႉတႆးၶႃႈၵူၺ်းၼႆႉၼေႃႈ ပီႈၼွင်ႉၵူႈၸၢဝ်းၶိူဝ်း တႃႇတေၶဝ်ႈမႃးၼႂ်းမိူင်းၸိုင်ႈထႆးလႆႈၼၼ်ႉၼႆႉၼေႃႈ တေလႆႈမီးငိုၼ်းၾရင်ႇၼႆႉၼေႃႈ 100,000 တေႃႇလႃႇၼႆႉၼေႃႈ။ ယဝ်ႉၵေႃႈ မီးပႃးဝႂ်လပ်ႉလွင်းၽႅတ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇတႄႉတႄႉ ဝၼ်းမိူဝ်ႈလဵဝ်ၼႆႉၼေႃႈ။ ၵေႃႈပႂ်ႉတူၺ်းထႅင်ႈဢိတ်းၼိုင်ႈၼႆႉၼေႃႈ။ မိူဝ်းၼႃႈမႃးၵေႃႈ ဝူၼ်ႉဝႃႈတေငၢႆႈယူႇၼႆႉၼေႃႈ။ မိူဝ်ႈလဵဝ်တႄႉၵေႃႈ ယၢပ်ႇတႄႉတႄႉၶႃႈ။ တႃႇတေၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉ ဢမ်ႇငၢႆႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ၽုၵ်ႈတႆးတိုၼ်ႇၼႆႉၼေႃႈ ၵေႃႈတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶလိပ်ႉဝီႇတီႇဢူဝ်ႇ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ဢွၼ်ၵၼ်မႃးတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၶႃႈ။